မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းပွင်ႇၵႂၢမ်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဝႃႈ ယွၼ်ႉၵွပ်ႈပိူဝ်ႈသင်လႄႈ မိူင်းတီႈဢၼ်ႁဵတ်းၵေႃႉၵႃႉၶၢႆၸွမ်းၶႄႇၼၼ်ႉ သမ်ႉၵွတ်ႇၽၢၼ်လူင်း ၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၸွမ်းၼင်ႇပိူင်ပၢႆးမၢၵ်ႈမီး ပိုၼ်ႉထၢၼ်ၼၼ်ႉတႄႉၵေႃႈ လၢတ်ႈဝႃႈ မိူင်းမိူင်းၼိုင်ႈ မၢၵ်ႈမီးၶိုၼ်ႈမႃးယဝ်ႉ ၵႃႈႁႅင်းၵူၼ်းႁဵတ်းၵၢၼ်ၵေႃႈ သုင်ၶိုၼ်ႈမႃးယဝ်ႉ မိူင်းၼၼ်ႉၼၼ်ႉၼႆ ၶဝ်ၼႆၵေႃႈ တေပွႆႇၶူင်းၵၢၼ်ၶူင်းငၢၼ်း ဢၼ်ၸႂ်ႉၵူၼ်းႁဵတ်းၵၢၼ်ၼမ်ၼႆႉ ပၼ်မိူင်းတီႈဢၼ်တိုၵ်ႉၵွတ်ႇၽၢၼ်ယူႇၼၼ်ႉ ၶဝ်ႈမႃးတႅၼ်းတၢင်။ တူဝ်ယၢင်ႇမၼ်း မိူၼ်ၸိူင်ႉၼင်ႇ မိူင်းၸပၢၼ်ႇ မိူင်းၵူဝ်းရီးယႃးၸၢၼ်း လႄႈ မိူင်းထႆႇဝၢၼ်ႇ ၶဝ်ၸိူဝ်းၼႆႉ။ ၵူၺ်းၵႃႈဝႃႈ ၶႄႇၼႂ်းပၢၼ်မိူဝ်ႈလဵဝ်ၼၼ်ႉတႄႉၵေႃႈ ဢမ်ႇၸႂ်ႈၸိူင်ႉၼၼ် ၶဝ်ဢမ်ႇၸႂ်ႉလွၵ်းလၢႆးၸိူင်ႉၼၼ်ၼႆဢေႃႈ။ တေႁၼ်လႆႈဝႃႈ ၶႄႇၶဝ်ၼႆႉၵေႃႈ ၶိုၼ်ႈသိၵ်ႈၶူဝ်လႆၵႂႃႇၶႃႈၼေႃႈ ၶိုၼ်ႈၵႂႃႇပဵၼ်သိၵ်ႈပဵၼ်သိၵ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ၶဝ်ၼၼ်ႉ ဢမ်ႇယွမ်းပွႆႇၶူဝ်လႆၸိူင်ႉၼႆၼႆၶႃႈဢေႃႈ။ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆၸိူင်ႉႁိုဝ်ၼႆ ၼႂ်းဝၼ်းမိူဝ်ႈၼႆႉ တေႁၼ်လႆႈဝႃႈ ၶႄႇၼႆႉမီးလွၵ်းၵၢတ်ႇ ၵႃးၾႆးၾႃႉ သူဝ်းလႃႇသႄး ပႅတ်ႉတရီႇ တရူၼ်းဝႃႈ တေလႆႈဝႃႈ မီးၶူင်းၵၢၼ်ၶူင်းငၢၼ်း လၢႆၸိူဝ်ႉလၢႆပိူင် ႁဵတ်းၸိူင်ႉၼႆ။ ၾၢႆႇၼိုင်ႈၵေႃႈၼႆ ၶဝ်ဢမ်ႇယွမ်းပွႆႇ ဢၼ်ပဵၼ်လွၵ်းၵၢတ်ႇ မိူၼ်ၸိူင်ႉၼင်ႇ သိူဝ်ႈၽႃႈသိူဝ်ႈၶူဝ်း သွၵ်းတိၼ် ၶႅပ်းတိၼ် ၶူဝ်းၶွင်လဵၼ်ႈ ၾႃႇၼီႇၸႃႇ ဢီႇလႅၵ်ႉထရူဝ်ႇၼိၵ်ႉ ဝႃႈသင်ဝႃႈ ၸိူဝ်းၼႆႉၼႆဢေႃႈ။ မိူၼ်ၸိူင်ႉၼင်ႇဝႃႈ ဢမ်ႇဝႃႈတေပဵၼ်ၶူင်းၵၢၼ်လဵၵ်ႉလဵၵ်ႉ ၶူင်းၵၢၼ်ၵၢင်ၵၢင် ၶူင်းၵၢၼ်ယႂ်ႇယႂ်ႇၼႆၼၼ်ႉ ၶဝ်ဢမ်ႇပွႆႇသေမဵဝ်းၼၼ်ႉၶႃႈၼႃႇၼေႃႈ။ ၶဝ်ၼႆႉၵေႃႈ ယင်းတိုၵ်ႉၵဵဝ်ႇ ယင်းတိုၵ်ႉဢဝ် ယင်းတိုၵ်ႉႁဵတ်းယူႇ ၵူႈပၢႆးပၢႆး ဝႃႈၸိူင်ႉၼႆယဝ်ႉၶႃႈ။ တႄႉသမ်ႉဝႃႈ ၼႂ်းဝၼ်းမိူဝ်ႈၼႆႉၼႆႉၼႆ တေႁၼ်ဝႃႈ ၶႄႇၶဝ်ႁဵတ်းသိူဝ်ႈ ဢေႇ လူင်းမႃး ဝႃႈၼႆသေတႃႉ ၵူၺ်းၵႃႈဝႃႈ ၶႄႇၶဝ်ၼႆႉၵေႃႈ ယင်းတိုၵ်ႉႁဵတ်းဢွၵ်ႇမႃး မိူၼ်ၸိူင်ႉၼင်ႇ ၽႃႈၼေႃႈ ယဝ်ႉၵေႃႈ မႆၼေႃႈ မႆတီႈဢၼ်ပိူၼ်ႈယဵပ်ႉၽႃႈယဵပ်ႉၶူဝ်း ဝႃႈသင်ဝႃႈၸိူင်ႉၼႆ ယဝ်ႉၵေႃႈ သိပ်းတီႈဢၼ်ပိူၼ်ႈသႂ်ႇ သိပ်းထူင်ဝႃႈ သိပ်းၵူၼ်ႈဝႃႈသင်ဝႃႈၸိူင်ႉၼႆၼေႃႈ မၢၵ်ႇတုမ်ႇသိူဝ်ႈ ပႃးၸဵမ်ၶိူင်ႈၸႂ်ႉၶူဝ်းတိုဝ်း ဝႃႈၸိူင်ႉၼႆၼေႃႈ ၶဝ်ၼႆႉၵေႃႈ ယင်းတိုၵ်ႉၶူင်သၢင်ႈႁဵတ်းဢွၵ်ႇမႃးယူႇ။ ပေႃးဝႃႈမႃးဝူၼ်ႉငၢႆႈငၢႆႈၵေႃႈၼႆ ပဵၼ်သမ်ႉဝႃႈ ၵႃႈႁႅင်းတီႈၼႂ်းၶူင်းၵၢၼ်ၶူင်းငၢၼ်း သိူဝ်ႈၽႃႈသိူဝ်ႈၶူဝ်းၶႄႇ ၽွင်းယၢမ်းမိူဝ်ႈလဵဝ်ၼႆႉ သုင်လိူဝ်ပင်းၵလႃးတဵတ်ႉၼႆႉ ထိုင်ႁႃႈပုၼ်ႈ သုင်လိူဝ်သေ ဢိၼ်းတီးယႃး သီႇပုၼ်ႈ။ ၵူၺ်းၵႃႈဝႃႈ ၶႄႇၼႆႉၵေႃႈ ယင်းတိုၵ်ႉမီးလွၵ်းၵၢတ်ႇဢၼ်ၼႆႉလႆႈယူႇ ယင်းတိုၵ်ႉၶူင်သၢင်ႈႁဵတ်းၵႂႃႇလႆႈယူႇၼႆ မၼ်းပဵၼ်ယွၼ်ႉၵွပ်ႈပိူဝ်ႈသင် ၸိူင်ႉႁိုဝ်ၼႆၶႃႈၼေႃႈ။ ၶေႃႈၵႂၢမ်းတွပ်ႇႁႅၵ်ႈတႄႉၵေႃႈၼႆ ၶႄႇၼႆႉ ပိူၼ်ႈမီးပိူင် လူဝ်ႇၵျိတ်ႉသတိၵ်ႉၶႃႈ မီးၶိူင်ႈၸႂ်ႉၶူဝ်းတိုဝ်း လၢႆၸိူဝ်ႉလၢႆပိူင်လၢႆသႅၼ်း မၼ်းၼႆႉၵေႃႈ ၵုမ်ႇထူၼ်ႈၶႃႈၼေႃႈ လူဝ်ႇသင်ၶဝ်ၵေႃႈ ၸၢင်ႈဢဝ်မႃးၸႂ်ႉတိုဝ်းလႆႈ ပေႃးယဝ်ႉၵေႃႈ ၸၢင်ႈႁဵတ်းဢွၵ်ႇလႆႈၼမ်လႄႈ လႆႈဝႆးၽႆး ၸိူင်ႉၼႆဢေႃႈ။ ၶေႃႈၵႂၢမ်းတွပ်ႇထီႉသွင်ၼၼ်ႉတႄႉၵေႃႈၼႆ တၢင်းၾၢႆႇလူင်ပွင်ၸိုင်ႈၼႆႉ မႃးၵမ်ႉၸွႆႈ ၼႂ်းတွၼ်ႈၶွင်ၵၢၼ်ပၢႆးမၢၵ်ႈမီး မိူၼ်ၸိူင်ႉဝႃႈ ၵမ်ႉထႅမ်ပၼ်ႁႅင်း ႁဵတ်းၸိူင်ႉၼႆၼေႃႈ မိူၼ်ၸိူင်ႉဝႃႈ ပၼ်ဢၵျၢမ်ႇဢၺၢၼ်ႇ ပၼ်လွင်ႈငၢႆႈလူမ် ၵူၼ်းၵႃႉၵူၼ်းၶၢႆ ၶူင်းၵၢၼ်ၶူင်းငၢၼ်းၶဝ် ႁဵဝ်ႈၵေႃႈ မိူၼ်ၸိူင်ႉဝႃႈ ၶူင်းၵၢၼ်ၶူင်းငၢၼ်း တီႈႁဵတ်းၵုၼ်ႇၵႃႉတၢင်းၶၢႆဢွၵ်ႇမႃးၼႆႉ ၼင်ႇႁိုဝ်မၼ်းတေၶၢႆငၢႆႈၶၢႆလူမ် ဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ လူင်ပွင်ၸိုင်ႈပိူၼ်ႈၵေႃႈ ယိုၼ်ႈမိုဝ်းၸွႆႈ ၼႂ်းတွၼ်ႈၸိူင်ႉၼႆပႃး ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၶၼ်လႅၵ်ႈငိုၼ်းလႄႈ ၸိူင်ႉၼႆ တၢင်းၾၢႆႇၽူႈၶူၼ်ႉၶႂႃႉလၢႆလၢႆၵေႃႉၶႃႈၼေႃႈ ၵေႃႈလၢတ်ႈဝႃႈ ၵႃႈငိုၼ်း ၶၼ်လႅၵ်ႈငိုၼ်းၼႆႉၶႃႈၼႃႇ မၼ်းတေ ထုၵ်ႇလိူဝ်သေလွင်ႈပဵၼ်တႄႉမၼ်း ႁူဝ်ပၢၵ်ႇလႂ် 15 ထိုင် 25 ႁဵတ်းၸိူင်ႉၼႆဢေႃႈ။ ပေႃးဝႃႈမၼ်းပဵၼ်ၸိူင်ႉၼၼ်တႄႉ ပေႃးဝႃႈၼႆၸိုင်ၼႆႉ မၼ်းၵေႃႈမီးတီႈပွင်ႇၵႂၢမ်းမၢႆဝႃႈ တၢင်းၾၢႆႇၶႄႇၼႆႉ ၶဝ်ၵေႃႈၵမ်ႉထႅမ်ပၼ်ႁႅင်း လွင်ႈသူင်ႇဢွၵ်ႇၵုၼ်ႇၵႃႉတၢင်းၶၢႆ ႁဵတ်းၸိူင်ႉၼႆ ပေႃးယဝ်ႉၵေႃႈ ၵဵပ်းၶွၼ်ႇ ဢၼ်လုၵ်ႉမႃးတီႈ ၵူႈၶႅင်ႇၼႂ်းလွၵ်းၵၢတ်ႇလူၵ်ႈ ၸိူင်ႉၼၼ်ၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶေႃႈထီႉသၢမ်ၼႆႉ တွၼ်ႈတႃႇၵူၼ်းၵႃႉၵူၼ်းၶၢႆၶဝ် ပိူၼ်ႈတေႁူႉလီၶႃႈၼေႃႈ မၼ်းတေမီးဢမ်ႇၸႂ်ႈ ၶူဝ်းၵူၼ်ႇၼႆႉ ပေႃးဝႃႈၶၢႆဢွၵ်ႇဝႃႈ သိုဝ်ႉၶဝ်ႈဝႃႈသင်ဝႃႈၸိူင်ႉၼႆ မၼ်းၵေႃႈတေမီးလွင်ႈလႅၵ်ႈငိုၼ်းဝႃႈ လွင်ႈၶွၼ်ႇဝႃႈသင်ဝႃႈ ႁဵတ်းၸိူင်ႉၼႆ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းၵႃႉတၢင်းၶၢႆၶႄႇ ၵူၼ်းၶႄႇတီႈပိူၼ်ႈႁဵတ်းဢွၵ်ႇၼႆႉတႄႉၵေႃႈ ပိူၼ်ႈၵေႃႈလႆႈလွင်ႈပၼ်ႁႅင်းဢီးၼႂ်းတွၼ်ႈၸိူင်ႉၼႆပႃး မၼ်းမီးလွင်ႈငၢႆႈလူမ်တွၼ်ႈတႃႇၸိူဝ်းၶဝ် ႁဵတ်းၸိူင်ႉၼႆယဝ်ႉၼႆဢေႃႈ။ ပေႃးဝႃႈမႃးတူၺ်း ၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႆ တူဝ်ယၢင်ႇပိူင်တႅၵ်ႈမၼ်း မိူၼ်ၸိူင်ႉၼင်ႇ တီႈၼႂ်းမိူင်းဢီႇထီႇဢူဝ်းပီးယႃးၼႆႉၶႃႈၼေႃႈ ႁူင်းၵၢၼ်ႁူင်းငၢၼ်းၼႆႉၵေႃႈ ဢမ်ႇမီးလွင်ႈသၢင်ႈၶိုၼ်ႈ ဢမ်ႇမီးလွင်ႈၶူင်သၢင်ႈႁဵတ်းဢွၵ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇ လၢႆလၢႆမိူင်း တီႈဢႅပ်ႉၾရိၵႃႇ ဢႅပ်ႉၾရိၵႃႇတႂ်ႈ ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၼၼ်ႉၼႃႇ။ ပႃးၸဵမ်လွင်ႈတၢင်းမုင်ႈမွင်း လွင်ႈၶႂ်ႈလႆႈၶႂ်ႈပဵၼ်ၶွင် တီႈလၢဝ်း ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆ မၼ်းၵေႃႈဢမ်ႇမီးမႃး ႁူင်းၵၢၼ်ႁူင်းငၢၼ်းလူင် တႄႉတႄႉဝႃႈဝႃႈ တီႈဢၼ်ၼႂ်းမိူင်းၼႆႉ ၸၢင်ႈမီးလၢႆးလႆႈၶဝ်ႈမိူင်း ယဝ်ႉၵေႃႈ ႁဵတ်းႁႂ်ႈၵူၼ်းၼႂ်းဝၢၼ်ႈၼႂ်းမိူင်း တူဝ်ၸဝ်ႈၵဝ်ႇၼႆႉ မီးၵၢၼ်မီးငၢၼ်းႁဵတ်းၼႆ ၶႂ်ႈဝႃႈႁဵတ်းၸိူင်ႉၼႆယဝ်ႉၼႆဢေႃႈ။ ပေႃးဝႃႈႁဝ်းမႃးတူၺ်းႁုပ်ႈႁုပ်ႈတႄႉၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ၸွမ်းၼင်ႇတီႈၼႂ်းပိုၼ်းၼႆႉၶႃႈၼႃႇ မိူင်းတီႈဢၼ်လွတ်ႈပူၼ်ႉလႆႈ လွင်ႈတုၵ်ႉၶ လွင်ႈၵွတ်ႇၽၢၼ်ၼႆႉတႄႉၵေႃႈ ၵမ်ႈပႃႈၼမ် မၼ်းၵေႃႈလတ်းၽၢၼ်ႇသဵၼ်ႈတၢင်းဢၼ်ၼႆႉဝႃႈ မိူၼ်ၸိူင်ႉၼင်ႇ ၼႂ်းမိူင်းၼႆႉ မီးမႃးႁူင်းၵၢၼ်ႁူင်းငၢၼ်း မီးၶွမ်ႇပၼီႇ ႁဵတ်းဢွၵ်ႇၵုၼ်ႇၵႃႉတၢင်းၶၢႆ ယဝ်ႉၵေႃႈ သူင်ႇဢွၵ်ႇၵုၼ်ႇၵႃႉတၢင်းၶၢႆ ဝႃႈသင်ဝႃႈ ႁဵတ်းၸိူင်ႉၼႆ ယဝ်ႉၵေႃႈ ပဵၼ်မိူင်းတီႈဢၼ်မီးငိုၼ်းမီးတွင်းမႃး ၸိူင်ႉၼႆၼၼ်ႉၼႃႇ။ ပေႃးဝႃႈမီးႁူင်းၵၢၼ်ႁူင်းငၢၼ်း ၼႂ်းပိုၼ်ႉတီႈလႂ်မိူင်းလႂ်သေဢမ်ႇဝႃႈၼႆ လိူဝ်သေဝႃႈ ၸၢင်ႈသူင်ႇဢွၵ်ႇၵုၼ်ႇၵႃႉ ဝႃႈသင်ဝႃႈ ၸိူင်ႉၼႆ မၼ်းၵေႃႈၸွႆႈႁဵတ်းႁႂ်ႈၵူၼ်းၼႂ်းဢိူင်ႇဝၢၼ်ႈပိုၼ်ႉတီႈၵေႃႈ မီးၵၢၼ်မီးငၢၼ်းပႃး မၼ်းၵေႃႈပူၵ်းပွင်ၼႂ်းဢိူင်ႇဝၢၼ်ႈ ႁႂ်ႈမီးလွင်ႈၶိုၼ်ႈယႂ်ႇ ၸိူင်ႉၼႆၼေႃႈ။ မိူၼ်ၼင်ႇ ၸပၢၼ်ႇၶဝ် ၵူဝ်းရီးယႃးၶဝ် ထႆႇဝၢၼ်ႇၶဝ် ၶႄႇၶဝ်လႄႈ ၸိူင်ႉၼႆ မိူဝ်ႈတႄႇတႄႇမၼ်းၼႆႉ ၶဝ်ၵေႃႈတႄႇမႃးတီႈၼႆႈယဝ်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ႁူင်းၵၢၼ်ႁူင်းငၢၼ်း တေႃႇဝႃႈ ႁဵတ်းဢွၵ်ႇသွၵ်းတိၼ် ၶႅပ်းတိၼ်ဝႃႈ ၶူဝ်းၶွင်လဵၼ်ႈဝႃႈ သင်ဝႃႈ ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈ ယဵၼ်းပဵၼ်ၵႂႃႇ ၽူႈမီးဢမ်ႇၼၢတ်ႈလူင် ၾၢႆႇပၢႆးမၢၵ်ႈမီး ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵူၺ်းၵႃႈ ၸိူင်ႉတီႈႁဝ်းၶႃႈဝႃႈၵႂႃႇမိူဝ်ႈၵႆႈၼေႃႈ တၢင်ႇမိူင်းတၢင်ႇမိူင်းတႄႉၵေႃႈ ပိူၼ်ႈၵေႃႈႁဵတ်းသၢင်ႈမႃး မိူၼ်ၸိူင်ႉၼင်ႇဝႃႈ ပၢႆးမၢၵ်ႈမီး မၢင်ဢၼ်မၢင်ဢၼ်ၵေႃႈ ႁႂ်ႈမိူင်းဢၼ်တီႈတိုၵ်ႉတေၶတ်းၸႂ်ယူႇၼၼ်ႉ ႁဵတ်းႁႂ်ႈၼႆ။ ၵူၺ်းၵႃႈဝႃႈ ပေႃးမႃးတူၺ်းၶႄႇၼႂ်းဝၼ်းမိူဝ်ႈၼႆႉတႄႉၵေႃႈ ဢမ်ႇဝႃႈတေပဵၼ်တွၼ်ႈလႂ် ၸိူင်ႉလႂ်ၵေႃႈယဝ်ႉၼႆ ၶဝ်ၵေႃႈဢဝ်ပႅတ်ႈသေ မူတ်းမူတ်းယဝ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၶႂ်ႈဝႃႈၸိူင်ႉၼၼ်ယဝ်ႉၼႆၼေႃႈ။ ဢမ်ႇဝႃႈတေပဵၼ်တွၼ်ႈႁူင်းၵၢၼ်လဵၵ်ႉလဵၵ်ႉ ႁူင်းၵၢၼ်ယႂ်ႇယႂ်ႇ ႁူင်းၵၢၼ်ၵၢင်ၵၢင် ႁူင်းၵၢၼ်ယႂ်ႇယႂ်ႇ ႁဵတ်းၸိူင်ႉၼႆၵေႃႈ ၶႄႇၶဝ်တႄႉၵေႃႈ ၵုမ်းၵမ်ဢဝ်ဝႆႉသဵင်ႈမူတ်း ၶႂ်ႈဝႃႈၸိူင်ႉၼၼ်ယဝ်ႉၼႆဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈလႃႇၼႆ။ ဢၼ်ၼႆႉတႄႉၵေႃႈ မၼ်းပဵၼ်ပွင်ႇၵႂၢမ်းၶႃႈၼေႃႈ ယူႇတီႈၽူႈႁူႉၶဝ် ပိူၼ်ႈတႅမ်ႈ ယဝ်ႉၵေႃႈ ပၢႆးၼႄဝႆႉ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈၽဵၵ်ႉ ၸပ်းသၢႆလပ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တႅမ်ႈတၢင်ႇဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ႁၼ်ထိုင်ပီႈၼွင်ႉႁဝ်းၶဝ် ထွမ်ႇယဝ်ႉ ၸွင်ႇဝူၼ်ႉဝႃႈ မၼ်းပဵၼ်ၸိူင်ႉၼၼ်တႄႉၶႃႈ။ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၶႃႈဝူၼ်ႉဝႃႈ ပီႈပီႈၼွင်ႉၼွင်ႉႁဝ်းၶဝ် မၢင်ၸိူဝ်းဢၼ်မီးတူဝ်ထူပ်းၵမ်းသိုဝ်ႈၼႆႉ ၶႅၼ်းတေႁူႉလီၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆၶႃႈဢေႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈဢေႃႈ။ ၶႂ်ႈၽိူမ်ႉထႅမ်ၶေႃႈမုၼ်းၵေႃႈလႆႈသင် ၶႂ်ႈပၼ်တၢင်းႁၼ်ထိုင်ၵေႃႈလႆႈသင် ၶႂ်ႈထတ်းသင်ၵေႃႈလႆႈသင်ၼႆ ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၼႆၶႃႈ။ ၶႅပ်းႁၢင်ႈၼႆႉတႄႉၵေႃႈ ပဵၼ်ၶႅပ်းႁၢင်ႈၵုၼ်ႇၵႃႉတၢင်းၶၢႆ ဢၼ်ၶႃႈႁဝ်းလႆႈဢဝ်မႃးၼႄၵိုၵ်းၵပ်းၸွမ်းၵူၺ်း ဝႃႈၸိူင်ႉၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။